မႂ်ႇသုင်ပီႈၼွင်ႉတႆးၽႅၼ်ႇလိၼ်ယႂ်ႇၶႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ မိူဝ်ႈၼႆႉ ဝၼ်းထီႉ 29 လိူၼ်ထူၼ်ႈ 12 2020 ၶႃႈ ပီတႆးၶႃႈၵေႃႈ 2114 ၼီႈ ၶမ်ႈၶိုၼ်းၼႆႉ ဝၼ်းၽတ်းၼႆႉၼေႃႈ ၶၢဝ်းယၢမ်း 5 မူင်း 56 ၼႃးထီးၶႃႈ ၼႂ်းမိူင်းၸိုင်ႈထႆး ၵေႃႈမႃးႁူပ်ႉၺႃးၵၼ်တင်းၶႃႈၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေမီး သၢမ်ႁူဝ်ၶေႃႈၶၢဝ်ႇ မႃးဢၢၼ်ႇၼႄပီႈၼွင်ႉၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၶေႃႇမသျိၼ်ႇၵၢၼ်လိူၵ်ႈတင်ႈ ပၼ်ၶႂၢင်ႉၶိုၼ်းၸတ်းပၢင်လိူၵ်ႈတင်ႈၼၼ်ႉ ဢမ်ႇပႃးတီႈမိူင်းၵိုင် ဝႃႈၼႆ။ ႁူဝ်ၶေႃႈၶၢဝ်ႇထီႉသွင် သိုဝ်ႇၶၢဝ်ႇ မႃးၼၵႃး ၵၢဝ်ႇၼႄဝႃႈ RCSS/SSA ၵဵပ်းသိုၵ်းၵဵပ်းၶွၼ်ႇ ဢၼ်ဝႃႈၼၼ်ႉ ဢမ်ႇမၢၼ်ႇမႅၼ်ႈလႃးလႃး။ ႁူဝ်ၶေႃႈၶၢဝ်ႇထီႉသၢမ် တပ်ႉသိုၵ်းၸိုင်ႈတႆး RCSS/SSA မီးသဵၼ်ႈတၢင်းသၢႆတၢင်းလႄႈ ၸွႆႈပေႃႈမႄႈၵူၼ်းမိူင်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ။ ဢေႃႈၶႃႈ ၵေႃႈဢွၼ်တၢင်းသုတ်း သင်ဝႃႈပီႈၼွင်ႉတႆးႁဝ်းၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈၸၢႆးၼုမ်ႇ သင်ဝႃႈထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ ယဝ်ႉၵေႃႈ ၵူတ်းပၼ်တီႈၶိင်ႇတၢင်းၵမ်းၼိုင်ႈ ပီႈၼွင်ႉတႆးႁဝ်းၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ၶေႃႇမသျိၼ်ႇၵၢၼ်လိူၵ်ႈတင်ႈ ပၼ်ၶႂၢင်ႉၶိုၼ်းၸတ်းပၢင်လိူၵ်ႈတင်ႈ ဢမ်ႇပႃးၸႄႈဝဵင်းမိူင်းၵိုင် ဝႃႈၼႆၶႃႈ။ ၶေႃႇမသျိၼ်ႇၵၢၼ်လိူၵ်ႈတင်ႈမိူင်းႁူမ်ႈတုမ် ပိုၼ်ၽၢဝ်ႇ ပၼ်ဢၼုၺၢတ်ႈ ပၼ်ၶႂၢင်ႉၶိုၼ်းၸတ်းႁဵတ်းပၢင်လိူၵ်ႈတင်ႈ သၢမ်ပွၵ်ႉဢိူင်ႇ ၼႂ်းမိူင်းတႆးၼၼ်ႉ ဢမ်ႇပႃးၸႄႈဝဵင်းမိူင်းၵိုင်။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 12 2020 ယူႇတီႈၶေႃႇမသျိၼ်ႇၵၢၼ်လိူၵ်ႈတင်ႈမိူင်းႁူမ်ႈတုမ် ပိုၼ်ၽၢဝ်ႇ ပူတ်းဝၢင်းပၼ်ၶိုၼ်းပိုၼ်ႉတီႈ ဢၼ်လႆႈယႃႉပႅတ်ႈပၢင်လိူၵ်ႈတင်ႈ ၼႂ်းမိူင်းတႆး သၢမ်ၸႄႈဝဵင်း သၢမ်ပွၵ်ႉဢိူင်ႇ ၼႂ်းၼၼ်ႉ ၼိုင်ႈပွၵ်ႉ တေႃႇယွတ်ႈဝဵင်းမူႇၸေႊ၊ သွင် ဢိူင်ႇမႄႈႁၢၼ်ႇ ၸႄႈဝဵင်းလႃႈသဵဝ်ႈ၊ သၢမ် ဢိူင်ႇမၢၼ်ႈပဵင်း ၸႄႈဝဵင်းလႃႈသဵဝ်ႈ မိူင်းၸိုင်ႈတႆးပွတ်းႁွင်ႇၼၼ်ႉ ပၼ်ၶႂၢင်ႉၸတ်းႁဵတ်းၶိုၼ်းပၢင်လိူၵ်ႈတင်ႈလႆႈ ၵူၺ်းၵႃႈ ၼႂ်းၸႄႈဝဵင်းမိူင်းၵိုင် ဢမ်ႇပႃးသေဢိူင်ႇ။ လုင်းၸၢႆးလူင် ၽူႈတႅၼ်းသၽႃး ၸႄႈဝဵင်းမိူင်း ၶဵတ်ႇလိူၵ်ႈတင်ႈမၢႆ 2 ၸႄႈဝဵင်းမိူင်းၵိုင် ပႃႇတီႇႁူဝ်သိူဝ် SNLD လၢတ်ႈဝႃႈ ပေႃးတူၺ်း ဢမ်ႇပၼ်ႁႃ ပေႃးတူၺ်းဢဝ်ပၼ်ႁႃမၼ်းတႄႉ မၼ်းဢမ်ႇယႂ်ႇၵိုင်ႇလီ ပဵၼ်ပၼ်ႁႃႁဵတ်းယူႇ။ မိူဝ်ႈတႄႇမၼ်းပဵၼ်ပၼ်ႁႃၼႂ်းၵႄႈၵၢင် RCSS လႄႈ ပႃႇတီႇတဢၢင်း TNP ပၢင်တိုၵ်းၵႄႈၵၢင် RCSS ၵေႃႈပဵၼ်ပၢႆမၼ်းႁဵတ်း ၽိတ်းဢိတ်းဢွတ်းၵူၺ်း ပဵၼ်ပၼ်ႁႃလဵၵ်ႉလဵၵ်ႉဢွၼ်ႇသေ ဢမ်ႇမီးၵူၼ်းၶဝ်ႈၵႄႈၵၢင် ပၼ်လႄႈ မၼ်းယႂ်ႇမႃး ၶေႃႇမသျိၼ်ႇၵၢၼ်လိူၵ်ႈတင်ႈ ၸၼ်ႉလႄႈ ၸႄႈတွၼ်ႈၵေႃႈ ပႃႇတီႇတဢၢင်း ၵႂႃႇတိူင်ႇၶဝ် ၶဝ်ဢမ်ႇၵႄႈၶႆပၼ်သေ ဢီးၶိုၼ်ႈတၢင်းၼိူဝ် လုၵ်ႉတီႈ ၸၼ်ႉၸႄႈတွၼ်ႈသေ ၶိုၼ်ႈၵႂႃႇ တေႃႇထိုင် လုမ်းၸွမ်ၸိုင်ႈတၢင်ႇၼိူဝ် ၵေႃႈဢမ်ႇလူင်း တၢင်းၼိူဝ်ၵေႃႈဢမ်ႇလူင်း ထတ်းၶိုၼ်းတၢင်းတႂ်ႈ ဢဝ်ၶေႃႈတၢင်ႇထိုင် TNP သေ တႅပ်းတတ်းသေ ႁဵတ်းၵႂႃႇၵူၺ်း ဝႃႈၼႆ။ ပူၼ်ႉမႃးမိူဝ်ႈဝၼ်းထီႉ 16 လိူၼ်ထူၼ်ႈ 12 2020 ၼၼ်ႉၼႃႇ ယူႇတီႈၶေႃႇမသျိၼ်ႇ မိူင်းႁူမ်ႈတုမ် ဢိင်ဢၢင်ႈဝႃႈ ၼႂ်းပိုၼ်ႉတီႈ ဢမ်ႇမီးလွင်ႈၼိမ်တဵင် ဢမ်ႇမီးလွင်ႈႁူမ်ႇလူမ်ႈ မီးလွင်ႈၶတ်းၶႂၢင်ၵၢၼ်လိူၵ်ႈတင်ႈၸိူဝ်းၼႆႉသေ ပိုၼ်ၽၢဝ်ႇဝႃႈ ၶဵတ်ႇလိူၵ်ႈတင်ႈ ၼႂ်းၸႄႈမိူင်း ၸၢဝ်းၶိူဝ်းၶၢင် ၶျၢင်း မွၼ်း ယၢင်းၽိူၵ်ႇ ယၶႅင်ႇ တၢင်းတႆး လႆႈထုၵ်ႇပူတ်းယႃႉပႅတ်ႈပၢင်လိူၵ်ႈတင်ႈတင်းၼမ် ၼႂ်းမိူင်းတႆး ပႃးၸႄႈဝဵင်းမိူင်းၵိုင် ၸဵတ်းပွၵ်ႉ 22 ဢိူင်ႇ ႁူမ်ႈတင်းမူတ်း 29 ပွၵ်ႉဢိူင်ႇ။ တီႈမိူင်းၵိုင်ၼႆႉ ပိူဝ်ႈတႃႇတေလႆႈႁဵတ်းပၢင်လိူၵ်ႈတင်ႈၶိုၼ်းၼၼ်ႉ ထိုင်မႃးဝၼ်းထီႉ 18 လိူၼ်ထူၼ်ႈ 12 2020 သီႇပႃႇတီႇ တီႈမိူင်းၵိုင် ပႃႇတီႇႁူဝ်သိူဝ် သိူဝ်ၽိူၵ်ႇ သၢင်ႇသီႈ ၼူၵ်ႉယုင်း ၸိူဝ်းၼႆႉ ႁူမ်ႈၵၼ်ႁဵတ်းလိၵ်ႈလူင်းလၢႆးမိုဝ်း တၢင်ႇယွၼ်းၶိုၼ်းထိုင် ၶေႃႇမသျိၼ်ႇၵၢၼ်လိူၵ်ႈတင်ႈမိူင်းႁူမ်ႈတုမ် ႁႂ်ႈၵူၼ်းမိူင်းၵိုင်ၵူႈၵေႃႉ လႆႈႁပ်ႉၶိုၼ်းသုၼ်ႇလႆႈလိူၵ်ႈတင်ႈ ဝႃႈၼႆ။ ပေႃးမႃးတူၺ်းမိူဝ်ႈပီ 2015 ပူၼ်ႉမႃးၼၼ်ႉၼႃႇ ပၼ်ႁႃမၼ်းမႃးႁၢဝ်ႈႁႅင်းလိူဝ်ၼႆႉတႄႉတႄႉ။ မိူဝ်ႈၼၼ်ႉ ပၼ်ႁႃမၼ်းပဵၼ်လွင်ႈ RCSS တင်းတဢၢင်း TNP ၼႆႉၵူၺ်းၼင်ႇၵဝ်ႇဢႃႈ။ ထိုင်ၸၼ်ႉလႆႈ တီႉၵူၼ်းၼႃႇ သမ်ႉလႆႈၸႂ်ႉမေႃသွၼ်ၶဝ်ဢႃႈ တၢင်းၼမ်ႉသၼ်ႇ မၢၼ်ႈတူင်ႇၼၼ်ႉ မိူဝ်းၶိုၼ်း။ မိူဝ်ႈၼၼ်ႉၼႃႇ ႁဝ်းယူႇၼႂ်းၵႄႈၵၢင်မၼ်းသေ ၶဝ်ႈၵႄႈၶႆပၼ်ၼႃႇ။ ဢၼ်ၶဝ်တီႉၵေႃႈ ႁဝ်းဢဝ်ဢွၵ်ႇပၼ်ၶိုၼ်းၼႃႇ သမ်ႉဢဝ်ၵူဝ်သေပၢႆႈဢွၵ်ႇၼွၵ်ႈမိူင်းၵေႃႈ ႁွင်ႉမႃးၶိုၼ်းသေလႆႈယူႇ ၵတ်းယူႇယဵၼ်ၵေႃႈ တေႃႇထိုင်မိူဝ်ႈလဵဝ်ဢႃႈ။ မိူဝ်ႈၼၼ်ႉ ယင်းလႆႈၸတ်းယူႇဢႃႈ။ ပီၼႆႉ ဢမ်ႇမီးၽႂ်ၵႄႈၶႆပၼ်သေဢိတ်းလႄႈ တူၵ်းလွၵ်းပိူၼ်ႈၵႂႃႇ လုင်းၸၢႆးလူင် သိုပ်ႇလၢတ်ႈၼင်ႇၼႆ။ ၼႂ်းမိူင်းတႆးၼႆႉ တီႈဢမ်ႇလႆႈၸတ်းႁဵတ်းပၢင်လိူၵ်ႈတင်ႈ ၼႃႈလိၼ်ၶိုၵ်ႉတွၼ်းမၢႆ 4 မိူင်းလႃး ၼႃႈလိၼ်ၶိုၵ်ႉတွၼ်းမၢႆ 2 ဝဵင်းပၢင်သၢင်း ပၢင်ၶမ်း ၼႃးၽၢၼ်း မိူင်းမႂ်ႇ ပၢင်ဝၢႆ တင်းသီႇၸႄႈဝဵင်း ၼႂ်းမိူင်းတႆးပွတ်းၸၢၼ်း သမ်ႉၸႄႈဝဵင်းမိူင်းၵိုင် ပွတ်းပိုၼ်ႉ ဢမ်ႇပႃးသၢႆမၢႆ တႃႇၵူၼ်းမိူင်းတေလႆႈလိူၵ်ႈတင်ႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈ တီႈၶေႃႇမသျိၼ်ႇပၢင်လိူၵ်ႈတင်ႈၼႆႉၼေႃႈ ပၼ်ၶႂၢင်ႉႁႂ်ႈလႆႈၸတ်းႁဵတ်းလႆႈပၢင်လိူၵ်ႈတင်ႈၶိုၼ်းၼၼ်ႉ ဢမ်ႇပႃးၼႂ်းၸႄႈဝဵင်းမိူင်းၵိုင် ပွတ်းပိုၼ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈလီ ၼႂ်းမိူင်းပီႈၼွင်ႉၸၢဝ်းၶိူဝ်းၶဝ် လၢႆလၢႆၸၢဝ်းၶိူဝ်းၵေႃႈ ဢမ်ႇလႆႈၸတ်းႁဵတ်းပၢင်လိူၵ်ႈတင်ႈမိူၼ်ၵၼ်ၼႆႉၼေႃႈ။ ၼႂ်းပီ 2020 ၼႆႉ တေလႆႈႁၼ်ဝႃႈ ပၢင်လိူၵ်ႈတင်ႈမၼ်း ပႅၵ်ႇပိူင်ႈယဝ်ႉၵေႃႈ လၢၵ်ႇလၢႆးဝႆႉၼႆၵေႃႈ ဝႃႈလႆႈၶႃႈ။ ၵွပ်ႈဝႃႈ မိူဝ်ႈပီ 2015 ပူၼ်ႉမႃးၼၼ်ႉ တေလႆႈဝႃႈ လႆႈလိူၵ်ႈတင်ႈၵၼ် တင်းမိူင်းႁူမ်ႈတုမ်ၵေႃႈ ဝႃႈလႆႈၶႃႈ။ ၵူၺ်း ပၢင်လိူၵ်ႈတင်ႈပီ 2020 ၼႆႉ တေလႆႈႁၼ်ဝႃႈ ပၢင်လိူၵ်ႈတင်ႈပွၵ်ႈၵမ်းၼႆႉ လၢၵ်ႇလၢႆးယဝ်ႉၵေႃႈ ပႅၵ်ႇပိူင်ႈဝႆႉတႄႉတႄႉၼႆႉၼေႃႈ။ ၵွပ်ႈဝႃႈ တီႈၼိုင်ႈသမ်ႉလႆႈလိူၵ်ႈတင်ႈ တီႈၼိုင်ႈသမ်ႉဢမ်ႇလႆႈလိူၵ်ႈတင်ႈၼႆႉၼေႃႈ။ ပေႃးၶႃႈမႃးတူၺ်း မိူၼ်ၼင်ႇ ၼႂ်းမိူင်းမၢၼ်ႈၶဝ်တႄႉတႄႉၼႆႉၼေႃႈ မီးလွင်ႈၽႄႈလၢမ်းၶွင် တၢင်းပဵၼ်ၸိူဝ်ႉမႅင်းၶူဝ်ႊဝိတ်ႉ 2019 ဢၼ်ၼႆႉသမ်ႉ လႆႈၸတ်းႁဵတ်းပၢင်လိူၵ်ႈတင်ႈယူႇၼႆႉၼေႃႈ။ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႄႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢမ်ႇမီးပၼ်ႁႃလွင်ႈၸိူဝ်ႉမႅင်းတၢင်းပဵၼ်ၶူဝ်ႊဝိတ်ႉ 2019 သမ်ႉဢမ်ႇလႆႈလိူၵ်ႈတင်ႈၼႆႉၼေႃႈ။ ဢၼ်ၼႆႉ ၶႃႈၸၢႆးၼုမ်ႇ မႃးထတ်းသၢင်ထတ်းထွင်တူၺ်းဝႃႈ လွင်ႈၽဵင်ႇပဵင်းလႄႈ လွင်ႈထၢင်ႇႁၢင်ႈဢမ်ႇမီးၼႆႉၼေႃႈ။ ၵွပ်ႈၼၼ် သိုၵ်းမၢၼ်ႈၶဝ်ဝႆႉဝႃႈ ၶဝ်တေၶႂ်ႈလိူၵ်ႈႁင်းၶဝ်ၵူၺ်းၼႆၵေႃႈ ဝႃႈလႆႈၶႃႈ။ ၵွပ်ႈဝႃႈ ပႃႇတီႇတႆးႁဝ်းၼႆႉၵေႃႈ တေဢမ်ႇသူင်ႇတူဝ်တႅၼ်း ၶဝ်ႈၵႂႃႇတီႈၼႂ်းမိူင်းမၢၼ်ႈလႆႈၼႆႉၼေႃႈ။ ဢၼ်ၼႆႉ ပွင်ႇဝႃႈ ပဵၼ်လွၵ်းလၢႆးႁဵတ်းလၢႆးသၢင်ႈ သိုၵ်းမၢၼ်ႈၵမ်ႇလမ်ႇသႃႇၶဝ် လႆႈဝၢင်းၽႅၼ်မႃးဝႆႉယဝ်ႉ ၵွၼ်ႇၵၢၼ်လိူၵ်ႈတင်ႈ ပွင်ႇဝႃႈ ပဵၼ်ဝႆႉၸိူင်ႉၼၼ်ၶႃႈ။ ဢေႃႈၶႃႈ ၸဵမ်ၼႆႉ မႃးတူၺ်းႁူဝ်ၶေႃႈၶၢဝ်ႇထီႉသွင်ၶႃႈ။ သိုဝ်ႇၶၢဝ်ႇ မႃးၼၵႃးၼႆႉၼေႃႈ ၵၢဝ်ႇၼႄ RCSS လႄႈ SSA ၵဵပ်းသိုၵ်းၵဵပ်းၶွၼ်ႇ ဢၼ်ဝႃႈၼၼ်ႉ ဢမ်ႇမၢၼ်ႇမႅၼ်ႈလႃးလႃး ဝႃႈၼႆၶႃႈ။ သိုဝ်ႇၶၢဝ်ႇဢၼ်မီးၸိုဝ်ႈဝႃႈ မႃးၼၵႃးၼၼ်ႉ ၵၢဝ်ႇၼႄဝႃႈ တပ်ႉသိုၵ်းၸိုင်ႈတႆး RCSS SSA ၵဵပ်းသိုၵ်းၵဵပ်းၶွၼ်ႇၵူၼ်းမိူင်း ၼႂ်းဢိူင်ႇမိူင်းယၢႆး ၸႄႈဝဵင်းမိူင်းၼွင် မိူင်းတႆးပွတ်းၸၢၼ်း ဢၼ်ဝႃႈၼၼ်ႉၼႃႇ ဢမ်ႇမၢၼ်ႇမႅၼ်ႈလႃးလႃးလႄႈ ပဵၼ်လွင်ႈတင်ႈၸႂ်ၶႂ်ႈယႃႉၵဝ်းၸိုဝ်ႈသဵင် ႁႂ်ႈၵူၼ်းမိူင်းႁၼ်ၽိတ်းၼိူဝ်တပ်ႉသိုၵ်းၸိုင်ႈတႆး RCSS SSA ၵူၺ်းၼႆယဝ်ႉ။ မိူဝ်ႈဝႃး ဝၼ်းထီႉ 28 လိူၼ်ထူၼ်ႈ 12 လိူၼ် 11 မႂ်ႇ 12 ၶမ်ႈ ပီတႆး 2114 ၼီႈ သိုဝ်ႇၶၢဝ်ႇၸၢဝ်းၶိူဝ်း မႃးၼၵႃး ဢိင်ဢဝ်ၽိုၼ်လိၵ်ႈ ၽၢႆႇဢုပ်ႉပိူင်ႇမိူင်းယၢႆး ဢၼ်တႅမ်ႈဝႆႉပဵၼ်လိၵ်ႈတႆးၼၼ်ႉသေ ဢွၵ်ႇၶၢဝ်ႇဝႆႉဝႃႈ တပ်ႉသိုၵ်းၸိုင်ႈတႆး RCSS ၵဵပ်းသိုၵ်းတီႈၵူၼ်းမိူင်း ဝၢၼ်ႈပၢင်ထုၼ် ၸႄႈမိူင်းၼွင် ၽူႈယိင်းႁႃႈၵေႃႉ ၽူႈၸၢႆးႁႃႈၵေႃႉ တေလႆႈသူင်ႇပၼ်တီႈၽူႈမီးပုၼ်ႈၽွၼ်း ယႃႇႁႂ်ႈတူၵ်းလိုၼ်း ၼႂ်းဝၼ်းထီႉ 28 လိူၼ်ထူၼ်ႈ 12 လိူၼ် 11 မႂ်ႇ 12 ၶမ်ႈ ပီတႆး 2114 ၼီႈ။ ထႅင်ႈလွင်ႈၼိုင်ႈၵေႃႈ တပ်ႉသိုၵ်းၸိုင်ႈတႆး RCSS ၵဵပ်းၶွၼ်ႇ ၵဵပ်းငိုၼ်း ဝၢၼ်ႈပုင်းထုၼ် 400,000 ပျႃး၊ ဝၢၼ်ႈၼႃးလိၼ်လႅင် 220,000 ပျႃး လႄႈ ဝၢၼ်ႈလုၵ်ႉၶႃး 180,000 ပျႃး ၼႆယဝ်ႉဢႃႈ။ လွင်ႈတၢင်းၸိူဝ်းၼႆႉ ဢမ်ႇလႆႈမၢၼ်ႇမႅၼ်ႈလႃးလႃး။ ပေႃးဝႃႈမႃးတူၺ်းၼႂ်းၽိုၼ်လိၵ်ႈ ဢၼ်တႅမ်ႈဝႆႉၽႃႇသႃႇတႆးၼၼ်ႉၼႆၸိုင် ပဵၼ်ၽၢႆႇဢုပ်ႉပိူင်ႇ ဢိူင်ႇမိူင်းယၢႆး ပၼ်တၢမ်ႇငိုၼ်းလုင်းၵၢင်ႉ ယွၼ်ႉဢမ်ႇၵႂႃႇၶိုၼ်ႈပၢင်ၵုမ်လႄႈ ဢမ်ႇၵႂႃႇသႂ်ႇသၢႆမၢႆ ၵူၼ်းၼုမ်ႇၼႂ်းဝၢၼ်ႈၼႂ်းဢိူင်ႇၵူၺ်းၼႆယဝ်ႉ။ ၼႂ်းၽိုၼ်လိၵ်ႈ ပၼ်တၢမ်ႇ ဢမ်ႇၵႂႃႇၶိုၼ်ႈပၢင်ၵုမ်ၼၼ်ႉ တႅမ်ႈဝႆႉဝႃႈ ယွၼ်ႉလုင်းၵၢင်ႉဝၢၼ်ႈၼႃးလိၼ်လႅင် လုတ်ႈႁၢမ်း လၢႆဝၼ်းၼႃႇ ဢမ်ႇၵႂႃႇၶိုၼ်ႈပၢင်ၵုမ်လႄႈ တေလႆႈသႂ်ႇငိုၼ်း 200,000 ပျႃး။ တေလႆႈၵႂႃႇသႂ်ႇငိုၼ်း ၼႂ်းဝၼ်းထီႉ 19 လိူၼ်ထူၼ်ႈ 10 2020 လိူၼ် 11 မႂ်ႇ 3 ၶမ်ႈ ပီတႆး 2114 ၼီႈၼႆယဝ်ႉ။ ၼႂ်းၽိုၼ်လိၵ်ႈၼၼ်ႉၵေႃႈ ဢမ်ႇလႆႈမီးမိၵ်ႈမၢႆ ၸုမ်းတပ်ႉသိုၵ်းၸိုင်ႈတႆး RCSS SSA သင်လႄႈ ဢမ်ႇလႆႈလၢတ်ႈလွင်ႈတေၵဵပ်းၶွၼ်ႇသေတူဝ် ပဵၼ်ၽိုၼ်လိၵ်ႈၾၢႆႇဢုပ်ႉပိူင်ႇ ဢိူင်ႇမိူင်းယၢႆးၵူၺ်းဢႃႈ။ သိုဝ်ႇၶၢဝ်ႇမၼၵသမ်ႉ ဢဝ်ၽိုၼ်လိၵ်ႈၼၼ်ႉ မႃးပိၼ်ႇတႅမ်ႈပဵၼ်ၽၢႆႇမၢၼ်ႈ ၽိတ်းဢႃႈ RCSS ၵဵပ်းၶွၼ်ႇၵူၼ်းမိူင်း ဝႃႈၼႆဢႃႈ။ ထႅင်ႈလွင်ႈၼိုင်ႈၵေႃႈ ၼႂ်းၽိုၼ်လိၵ်ႈဢၼ်ယွၼ်းသၢႆမၢႆၵူၼ်းၼုမ်ႇၸၢႆးယိင်း ၼႂ်းဝၢၼ်ႈၼၼ်ႉၼႃႇ ၽၢႆႇလိၵ်ႈတႆးတႅမ်ႈဝႆႉဝႃႈ ႁႂ်ႈပုၵ်ႇၵၢင်ႉ ဝၢၼ်ႈပၢင်ထုၼ် ဢၼ်ဢမ်ႇပႆႇလႆႈသႂ်ႇသၢႆမၢႆ ႁူဝ်ထႅဝ်ၸၢႆးယိင်းၼၼ်ႉ ႁႂ်ႈသႂ်ႇပၼ်သၢႆမၢႆ ယႃႇႁႂ်ႈတူၵ်းလိုၼ်း ၼႂ်းဝၼ်းထီႉ 23 လိူၼ်ထူၼ်ႈ 10 2020 လိူၼ် 11 မႂ်ႇ 7 ၶမ်ႈ ပီတႆးၵေႃႈ 2114 ၼီႈ။ သၢႆမၢႆၽူႈၸၢႆး တေလႆႈၵႂႃႇသႂ်ႇ တီႈႁူဝ်ၼႃႈၸၢႆးဢႃႈ ၸၢႆးယႃႇၸိင်ႇ ဝၢၼ်ႈႁၢင်ၼႃး။ သၢႆမၢႆၽူႈယိင်းသမ်ႉ တေလႆႈၵႂႃႇသႂ်ႇ တီႈႁူဝ်ၼႃႈယိင်းဢႃႈ ပႃႇၵျႃႇၼု ဝၢၼ်ႈပၢင်ၽူၼ်းဢႃႈ ဢမ်ႇၼၼ် ၵႂႃႇသႂ်ႇတီႈ သႃႇမႃႉယိၼ်ႇ ၼမ်ႉတွင်းၵေႃႈလႆႈယူႇ။ သင်ဝႃႈဢမ်ႇၵႂႃႇသႂ်ႇသၢႆမၢႆၸိုင်ဢႃႈ တေၺႃးတၢမ်ႇငိုၼ်း 5,000 ပျႃး ၼႆယဝ်ႉ။ လွင်ႈဢၼ်ယွၼ်းသၢႆမၢႆၵူၼ်းၼုမ်ႇယိင်းၸၢႆး ၼႂ်းဝၢၼ်ႈပၢင်ထုၼ်ၼႃႇ ဢိူင်ႇမိူင်းယၢႆးၼၼ်ႉၵေႃႈ သိုဝ်ႇၶၢဝ်ႇမၼၵ တႅမ်ႈဢွၵ်ႇၶၢဝ်ႇဝႆႉဝႃႈ တပ်ႉသိုၵ်းၸိုင်ႈတႆး RCSS ၵဵပ်းသိုၵ်းၵူၼ်းမိူင်းဢႃႈ ၽူႈယိင်းႁႃႈၵေႃႉ ၽူႈၸၢႆးႁႃႈၵေႃႉ သင်ဝႃႈဢမ်ႇသူင်ႇပၼ်လႆႈ တေလႆႈသႂ်ႇငိုၼ်း 50,000 ပျႃး ၼႆလူးၵွၼ်ႇ။ တီႈတႄႉမၼ်းၼႃႇ ၽၢႆႇတႆးတႅမ်ႈဝႆႉဝႃႈ သင်ဢမ်ႇၵႂႃႇသႂ်ႇသၢႆမၢႆၵူၼ်းၼုမ်ႇ တေၺႃးတၢမ်ႇငိုၼ်း 5,000 ပျႃးလႄႈ ဢမ်ႇလႆႈလၢတ်ႈဝႃႈ ၽူႈၸၢႆးၽူႈယိင်းလၢႆၵေႃႉဢႃႈ။ ပဵၼ်ၽိုၼ်လိၵ်ႈၽၢႆႇဢုပ်ႉပိူင်ႇ ၼႂ်းဝၢၼ်ႈၼႂ်းဢိူင်ႇ တီႈသင်ႇႁႂ်ႈသႂ်ႇသၢႆမၢႆၵူၼ်းၼုမ်ႇၸၢႆးယိင်းၵူၺ်း ၼႆယဝ်ႉဢႃႈ။ ယွၼ်ႉၼေႃႈ ဢဝ်ၶၢဝ်ႇဢမ်ႇမၢၼ်ႇမႅၼ်ႈၼႃႇ ၶၢဝ်ႇပွမ် ၶၢဝ်ႇၽၢင်ၸိူဝ်းၼႆႉသေ ၸၢင်ႈႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ ႁူမ်ႈပႃးတင်းၵူၼ်းမိူင်းၼႂ်းပတ်းပိုၼ်ႉ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ႁၼ်ၽိတ်းၼိူဝ်တပ်ႉသိုၵ်းၸိုင်ႈတႆး RCSS SSA လႄႈ ၸၢဝ်းၶိူဝ်းၼင်ႇၵၼ်ၼႃႇ ဢၼ်ယူႇသဝ်းၸွမ်းၵၼ်မႃး ပီယၢဝ်းၶၢဝ်းႁိုင်ဢႃႈ ၸၢင်ႈႁၼ်ၽိတ်းၼိူဝ်ၵၼ်မႃးၼၼ်ႉယဝ်ႉဢႃႈ။ မိူဝ်ႈပူၼ်ႉမႃးၼၼ်ႉၵေႃႈ မီးၸုမ်းၶၢဝ်ႇလၢႆလၢႆဢၼ်ၼႃႇ ဢၼ်ဢဝ်ၶၢဝ်ႇပွမ် ၶၢဝ်ႇၽၢင်သေ ၵၢဝ်ႇၼႄသႂ်ႇ တပ်ႉသိုၵ်းၸိုင်ႈတႆး RCSS ယၢမ်ႈမီးမႃးယူႇမိူၼ်ၵၼ်ၼႆၼေႃႈၶႃႈ။ ၼႆႉဢိင်ဢဝ်တီႈၶၢဝ်ႇၶွင်ဝႅပ်ႉသၢႆႉတႆးတေႃႈလဵဝ်ၶႃႈ တႅမ်ႈတၢင်ႇဝႆႉၶႃႈ ၵဵဝ်ႇၵပ်းလူၺ်ႈလွင်ႈ မီးသိုဝ်ႇၶၢဝ်ႇၼိုင်ႈၼႆၼေႃႈ သိုဝ်ႇၶၢဝ်ႇဝႃႈ မၼ်းၼႃႇၵႃႇ ၵေႃႈမႃးၵၢဝ်ႇၼႄ တပ်ႉသိုၵ်းၸိုင်ႈတႆး RCSS ၼႆၼေႃႈ ဝႃႈၵဵပ်းငိုၼ်းၵဵပ်းၶွၼ်ႇ ၵူၼ်းဝၢၼ်ႈၵူၼ်းမိူင်းသေဢမ်ႇၵႃး ၵဵပ်းပႃး ၵူၼ်းၸၢႆးလႄႈၵူၼ်းယိင်းၼႆၼေႃႈ ၵူၼ်းယိင်းႁႃႈၵေႃႉ ၵူၼ်းၸၢႆးႁႃႈၵေႃႉၼႆၼေႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇပွမ်ၶၢဝ်ႇၽၢင်ၵူၺ်း ဢမ်ႇၸႂ်ႈလွင်ႈပဵၼ်တႄႉမီးတႄႉၼႆၼေႃႈ ပဵၼ်ၶၢဝ်ႇၶယႃႉၸိုဝ်ႈသဵင် တပ်ႉသိုၵ်းၸိုင်ႈတႆးႁဝ်း RCSS ၵူၺ်းၵေႃႈဝႃႈလႆႈၼႆၼေႃႈ ႁႂ်ႈပိူၼ်ႈႁၼ်ၽိတ်း ၼိူဝ်တပ်ႉသိုၵ်းၸိုင်ႈတႆး RCSS ၵူၺ်းဝႃႈလႆႈၶႃႈ။ ဢေႃႈၶႃႈ ဢေႃႈၶႃႈ ၸိုင်ၼႆႉမႃးတူၺ်းႁူဝ်ၶေႃႈၶၢဝ်ႇထီႉသၢမ်ၶႃႈ။ တပ်ႉသိုၵ်းၸိုင်ႈတႆး RCSS SSA မီးသဵၼ်ႈတၢင်းသၢႆတၢင်းလႄႈ ၸွႆႈပေႃႈမႄႈၵူၼ်းမိူင်း ပၢတ်ႇၶဝ်ႈ ဝႃႈၼႆၶႃႈ။ ဢိင်ၼိူဝ်ငဝ်းလၢႆးပိုၼ်ႉတီႈသေၵေႃႈ သိုၵ်းတပ်ႉသိုၵ်းၸိုင်ႈတႆး RCSS SSA လႆႈၵႂႃႇၸွႆႈပေႃႈမႄႈၵူၼ်းမိူင်း မီးသဵၼ်ႈတၢင်းသၢႆတၢင်းလႄႈ ၸွႆႈပၢတ်ႇၶဝ်ႈ ပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 10 2020 လိူၼ် 11 မႂ်ႇ 11 ၶမ်ႈ ပီတႆး 2114 ၼီႈၵေႃႈ သိုၵ်းတပ်ႉသိုၵ်းၸိုင်ႈတႆး RCSS SSA ဢဝ်ၵႃးၸၢၵ်ႈထႆၵႂႃႇထႆမႄးပၼ်သဵၼ်ႈတၢင်း ပေႃႈမႄႈၵူၼ်းမိူင်းတီႈၼိုင်ႈ ၼႂ်းၸႄႈဝဵင်းပၢင်လူင် ၸႄႈတွၼ်ႈလွႆလႅမ် ၸိုင်ႈတႆးပွတ်းၸၢၼ်း။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ သဵၼ်ႈတၢင်းသၢႆတၢင်းဢၼ်လုၵ်ႉတီႈဝၢၼ်ႈႁဝ်း တေၵႂႃႇၸူးထႅင်ႈတၢင်ႇဝၢၼ်ႈလႄႈ ၶဝ်ႈၵႂႃႇၼႂ်းဝဵင်းၼၼ်ႉၼႃႇ မီးလွင်ႈယၢပ်ႇၽိုတ်ႇဝႆႉၶႃႈဢေႃႈ။ မၢင်တီႈ ၼမ်ႉၽူၼ်ယိင်ႈဝႆႉလႄႈ ၵူမ်ႇၵေႃႈလိုၵ်ႉဝႆႉသေ ဢမ်ႇၵႃး သဵၼ်ႈတၢင်းၵေႃႈမိုၼ်ႈသေ ၸင်ႇမီးၽေးတေႃႇၵူၼ်းမိူင်း ၸိူဝ်းဢွၵ်ႇဝၢၼ်ႈတႄႉတႄႉၶႃႈ ဝႃႈၼႆ။ ၼႂ်းဝၼ်းလဵဝ်ၵၼ်ၵူၺ်းၼင်ႇၵဝ်ႇၵေႃႈ သိုၵ်းတပ်ႉသိုၵ်းၸိုင်ႈတႆး RCSS လႆႈၸွႆႈၵူၼ်းမိူင်းၸၢဝ်းလွႆ ပၢတ်ႇၶဝ်ႈတီႈၼိုင်ႈ ၼႂ်းၸႄႈဝဵင်းၼမ်ႉတူႈ ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ဝႃႈၼႆၶႃႈ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 10 2020 ပူၼ်ႉမႃးၼၼ်ႉၵေႃႈ ပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈ ဢဝ်ၶူဝ်းၶွင်ၵိၼ်ယႅမ်ႉတင်းၼမ် လႄႈ ၽၵ်းသူမ်ႈ ၼိူဝ်ႉၵႆႇဢုပ်ႉ ၸွႆႈထႅမ်ပၼ် ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS SSA ဢၼ်ပၵ်းသဝ်းဝႆႉ ၼႂ်းၸႄႈတွၼ်ႈဝဵင်းလၢင်းၶိူဝ်း ဝႃႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇတပ်ႉသိုၵ်းၸိုင်ႈတႆးၶႃႈ RCSS ၼႆႉၼေႃႈ။ ဢမ်ႇဝႃႈတေပဵၼ် မႄးၸဵၼ်တႃႈသၢႆတၢင်း ပၼ်ပေႃႈမႄႈၵူၼ်းမိူင်း ၼႂ်းၸႄႈတွၼ်ႈလၢႆလႅမ် ၵေႃႈ ၸွႆႈထႅမ်ၼႆႉၼေႃႈ။ ယဝ်ႉၵေႃႈ ၸွႆႈပၢတ်ႇၶဝ်ႈ ပေႃႈမႄႈၵူၼ်းမိူင်း ၼႂ်းမိူင်းသၼ်လွႆၸိုင်ႈတႆးၶႃႈ ၸႃႉၵႂႃႇၸိူဝ်းၼႆႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်လွင်ႈလီၼႆႉၼေႃႈ တွၼ်ႈတႃႇပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တီႈတပ်ႉသိုၵ်းၸိုင်ႈတႆးၶႃႈ ၸွႆႈထႅမ်မႃးယူႇတႃႇသေႇ ၵေႃႈဝႃႈလႆႈၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ ၵေႃႈၵမ်းၼႆႉၵေႃႈ ၶႃႈၸၢႆးၼုမ်ႇ တေမႃးယွၼ်းလၢတ်ႈပၼ် ၵႂၢမ်းထႆးၵႂႃႇ ဢိတ်းဢွတ်းၼႆႉၼေႃႈ။ ၵေႃႈဝႃႈမီး FC ၾႅၼ်ႉၶလပ်ႉ ပီႈၼွင်ႉထႆးၶဝ်ၵေႃႈ ယွၼ်းမႃး ႁႂ်ႈလၢတ်ႈပၼ် လွင်ႈမိူင်းသၼ်လွႆၸိုင်ႈတႆးၶႃႈ ယၢမ်းလဵဝ်ၼႆႉၼေႃႈ ဝႃႈ ပီႈၼွင်ႉတႆးၶႃႈ ယူႇၵိၼ်ၵၼ်ၸိူင်ႉႁိုဝ် လႄႈၵေႃႈ တီႈသိုၵ်းမၢၼ်ႈၶဝ်မႃးယႃႉၵဝ်း မိူင်းသၼ်လွႆၸိုင်ႈတႆးၶႃႈၼၼ်ႉ မႅၼ်ႈလွင်ႈတႄႉယူႇၶႃႈႁႃႉၼႆႉၼေႃႈ။ တီႈသိုၵ်းမၢၼ်ႈၶဝ်မႃးၶီႇၼဵၵ်းတဵၵ်းတဵင် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ မႃးပီယၢဝ်းၶၢဝ်းႁိုင်ၼႆႉၼေႃႈ။ ဢေႃႈၶႃႈ สวัสดีครับ พี่น้อง FC ไม่ว่าพี่น้องไทย หรือว่าพี่น้องลาวครับ วันนี้ก็จะมาบอกนะครับ จะมาพูดเรื่องเกี่ยวกับประเทศพม่า รัฐฉาน ที่พี่น้องคนไทยใหญ่ ส่วนมากก็อยู่กันในรัฐฉานนะครับ ไม่ได้อยู่ในรัฐของพม่านะครับ รัฐฉานก็เป็นอีกรัฐหนึ่งนะครับ ก็มีอีกหลายๆรัฐเหมือนกันนะครับ รัฐอื่นๆ ไม่ว่าจะเป็นรัฐกะเหรี่ยง รัฐมอญ รัฐกะฉิ่น รัฐยะไข่ ก็มีอีกหลายๆรัฐนะครับ ที่อยู่ร่วมกันกับพี่น้องรัฐฉานของเรานะครับ ก็รัฐก็จะอยู่ไม่ไกลกันนะครับ ก็ติดๆกันไปนะครับ ก็วันนี้มีพี่น้องเราถามมา ถามว่าประเทศพม่า ทุกวันนี้ประเทศพม่าปกครองด้วยทหารไทยใหญ่ หรือว่าทหารพม่า อันนี้ก็เป็นทหารพม่าปกครองประเทศนะครับ ทุกวันนี้ แต่ก็มีทหารไทยใหญ่อยู่นะครับ ไม่มีเฉพาะทหารไทยใหญ่ ก็มีทหารกลุ่มชาติพันธุ์ ไม่ว่าจะเป็นทหารว้า ทหารกะฉิ่น ทหารยะไข่ แล้วก็ทหารกะเหรี่ยงนะครับ ก็มีเยอะแยะมากมายนะครับ เป็นแบบนี้นะครับ การปกครองของประเทศพม่า พม่าได้เข้ามาปกครองประเทศเป็นเวลายาวนานนะครับ เป็นเวลา 73 ปี พี่น้องว่านานไหมครับ นานจริงๆครับ ทำให้พี่น้องเรา ไม่ว่าจะเป็นชาวไทยใหญ่ หรือว่าพี่น้องชาติพันธุ์ทุกกลุ่ม ได้หนีการสู้รบก็มากมายนะครับ พี่น้องชาติพันธุ์ก็ได้อยู่กันอย่างลำบากนะครับ ทุกวันนี้ด้วยการบริหารงานของรัฐบาลทหารพม่านะครับ ทำให้พี่น้องเรา ถามว่าพี่น้องเราอยู่กันยังไง มันก็อยู่ตามลำพังนั่นแหละครับ เอาตัวรอดตัวใครตัวมัน เพราะว่ารัฐบาลพม่าไม่เคยลงมาช่วยเหลือนะครับ ไม่ว่าจะเป็นเรื่องเกษตรกร หรือว่ามารับซื้อพืชผลทางเกษตร อันนี้ก็ไม่มีนะครับ ทหารพม่าไม่เคยมาช่วยเหลือ แล้วก็ไม่เคยลงมาดูแลนะครับ อีกเรื่องหนึ่งก็เกี่ยวกับเรื่องสาธารณสุข เรื่องประกันสุขภาพ อันนี้ก็ไม่มีให้นะครับ อันนี้ก็พี่น้องจะต้องมีเงินไปโรงพยาบาล ไม่มีเงินก็ทางโรงพยาบาลก็ไม่รักษานะครับ อันนี้ถ้าไม่มีเงินก็ตายอย่างเดียวนะครับ ประเทศพม่าจะไม่มีทางรักษาให้นะครับ ถ้าเราไม่มีเงินไปโรงพยาบาลนะครับ เรื่องที่สามเกี่ยวกับเรื่องรักษาสิ่งแวดล้อม อันนี้ก็รัฐบาลทหารพม่าไม่รู้จักด้วยซ้ำนะครับ ว่าต้องรักษาสิ่งแวดล้อมยังไง พี่น้องเราก็ตัดต้นไม้กันทุกวัน ทำร้ายป่า ไม่ว่าจะเป็นเผาป่า หรือว่าตัดต้นไม้ เพราะว่าไม่มีการรักษาสิ่งแวดล้อมนะครับ อันนี้ก็รัฐบาลไม่มีนโยบายที่จะรักษาสิ่งแวดล้อมนะครับ เพราะว่ามันไม่ใช่รัฐของมันนะครับ รัฐของพม่าจริงๆ ก็ไม่ค่อยมีต้นไม้อะไรนะครับ เพราะว่ามันอยู่ติดกับทะเล รัฐของพม่ามีอะไรบ้าง ก็มัณฑะเลย์ ย่างกุ้ง เนปิดอว์ ก็ประมาณนี้แหละครับ อยู่ติดกับทะเลทั้งนั้นนะครับ ต้นไม้ส่วนมากจะอยู่ในรัฐฉาน แล้วก็รัฐอื่นๆ ที่พี่น้องชาติพันธุ์อยู่นะครับ โดยการนำการปกครองและรัฐบาลทหารพม่า อันนี้มันคิดว่าไม่ใช่รัฐของมันนะครับ ต้นไม้จะหมดไป มันก็ไม่สนนะครับ เพราะว่ามันไม่ใช่รัฐของมัน อีกวันหนึ่งถ้าพี่น้องเราเรียกร้องการปกครองเอกราช การปกครองด้วยตัวเองนะครับ สมมติว่าพี่น้องเราทำได้สำเร็จนะครับ พม่าต้องไล่กลับบ้านเมืองของมัน กลับไปอยู่บ้านเมืองของมันอย่างเดิมนะครับ เหมือนหนังสมัยปู่ย่าตายายสมัยก่อนโน้นนะครับ พม่าก็อยู่ปกครองบ้านเมืองของมันเองนะครับ เหมือนหนังรัฐฉานก็มีเจ้าฟ้า มีเจ้าเมืองปกครองตามเมืองต่างๆ นะครับ ตามจังหวัดต่างๆ ในรัฐฉานก็มีอยู่ 55 จังหวัดนะครับ ปกครองด้วยตัวเอง ไม่ได้ขึ้นกับรัฐบาลทหารพม่านะครับ มีพี่น้องเราหลายคนถามมานะครับ ถามว่าทำไมไม่แยกเป็นเอกราชปกครองตัวเองจากรัฐบาลทหารพม่า อันนี้ตอบได้คำเดียวนะครับ พม่ามันไม่ยอมให้แยกเป็นเอกราช แล้วก็ปกครองตัวเองนะครับ ทุกวันนี้กลุ่มชาติพันธุ์หลายๆ รัฐนะครับ ที่อยู่ในประเทศพม่าก็อยากปกครองตัวเองกันทั้งนั้นนะครับ ไม่มีใครอยู่ภายใต้การนำของรัฐบาลทหารพม่าที่บริหารประเทศล้มเหลวนะครับ เวลา 73 ปี ประชาชนลำบากนะครับ ไม่มีจะกิน ไม่มีอะไรที่เท่ากับประเทศอื่นนะครับ ประเทศตกต่ำเพราะรัฐบาลทหารพม่าบริหารประเทศล้มเหลวนะครับ ถามว่าทำไมไม่ออกมาไล่มัน อันนี้จะออกมารวมตัวกันขับไล่มันก็ไม่ได้นะครับ เพราะว่ากฎหมายประเทศพม่ามันก็ไม่เหมือนประเทศอื่นๆ นะครับ ถ้าออกมารวมตัวกันประท้วงขับไล่มัน มันก็จะจับติดคุก พี่น้องเรา เวลาติดคุกก็จะไม่ค่อยมีคนไปประกันออกนะครับ ก็สรุปก็ต้องอยู่ในคุกยาวนะครับ อันนี้พี่น้องเราก็ไม่มีใครอยากจะเสี่ยงเอาชีวิตไปอยู่ในคุกนะครับ ขออยู่บ้านตัวเองดีกว่า ก็จะเป็นแบบนี้นะครับ ประเทศพม่าก็ยังการปกครองเผด็จการทหาร การทหารยังนำการเมืองอยู่นะครับ ไม่ใช่ว่าการเมืองนำการทหารนะครับ ทุกวันนี้ทหารว่ายังไงก็ต้องเปลี่ยนไปตามที่มันพูด ตามที่มันต้องการนะครับ ถามว่าทำไมคนรัฐฉานและรัฐอื่นๆ ในประเทศพม่าไม่ออกมารวมตัวกันขับไล่ แล้วก็เหมือนหนังประเทศอื่นๆ บ้างนะครับ อันนี้ก็เคยมีนะครับ สมัยก่อนโน้นนะครับ สมัยผมยังเด็ก มีพี่น้องกลุ่มชาติพันธุ์ทุกๆ กลุ่มนะครับ ที่อยู่ในประเทศพม่าทุกๆ รัฐออกมารวมตัวกันขับไล่รัฐบาลสมัยนั้นนะครับ แต่พี่น้องเราถูกจับแล้วก็ถูกฆ่าตายก็มากมายนะครับ ไม่ว่าจะเป็นชาวบ้าน ไม่ว่าจะเป็นนักศึกษา ไม่ว่าจะเป็นครู ก็เยอะแยะมากมายนะครับ ออกมารวมตัวกันประท้วงแล้วก็ขับไล่รัฐบาลทหารพม่าสมัยนั้นนะครับ สมัยนั้นผมยังเด็กนะครับ ก็ได้เห็นปู่ย่าตายายเล่าให้ฟังนะครับ แต่ผมก็ไม่ทันนะครับ เพราะเป็นสมัยปู่ย่าตายายสมัยโน้นนะครับ ผมยังเด็กๆ อยู่ เคยได้ยินนะครับ เคยมีครั้งหนึ่งนะครับ ที่ประชาชน ไม่ว่าจะเป็นนักศึกษา นักเรียน รวมถึงครู ก็เยอะแยะหลายๆ กลุ่มนะครับ ออกมาขับไล่รัฐบาลทหารพม่า แต่ก็ไม่สำเร็จนะครับ ถูกทางการทหารพม่าจับกุมไปก็มากมายนะครับ แล้วก็ถูกฆ่าตายก็มากมายครับ ก็เหมือนที่รู้ๆ กันนะครับ พี่น้องชาวโลกก็รู้กันดีนะครับ ประเทศพม่ามันก็เป็นคอมมิวนิสต์ ปกครองเผด็จการทหารนะครับ อันนี้ก็ประมาณนี้แหละครับ ประเทศพม่าทุกวันนี้ก็ยังเหมือนเดิมนะครับ ครับ สำหรับวันนี้ก็ผมจะมาพูดเพียงเท่านี้นะครับ แล้วค่อยมาเจอกันใหม่วันหน้าครับ สำหรับวันนี้ สวัสดีครับ